ၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ႁဝ်းမႃးတႄႇၵၢၼ်သွၼ်ဝႃႉၶဝ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉသမ်ႉ တေၶိုၼ်းမႃးတႄႇ တွၼ်ႈၶၶႃႈၼေႃႈ။ ၼိုင်ႈ ဝၵ်းသၢၼ်ၶႃႈ သီႇတူဝ်ယဝ်ႉယဝ်ႉ ယဝ်ႉသွတ်ႇၵွင်ႈၼႆၶႃႈ။ ဢေႃႈၶႃႈ ဝႃႉၵေႃႈသွၼ် ၶွမ်းၵေႃႈသွၼ်ပႃးၼႆ မိူၼ်ၸိူင်ႉမိူဝ်ႈဝႃးၶႃႈၼေႃႈ။ ဢေႃႈၶႃႈ မၼ်းပေႃးမၼ်းၼႄဝႆႉၸိူင်ႉၼၼ်ၶႃႈၼေႃႈ။ မိူဝ်ႈလဵဝ် ႁဝ်းမၼ်းၼႄၵႂႃႇၼၼ်ႉၼႆၶႃႈ။ ၼႆၶႃႈ မၼ်းႁၢႆၵႂႃႇၶႃႈၼေႃႈ။ မၼ်းလၢႆဝႆႉ တႃႇတေတႅမ်ႈလိၵ်ႈတႆးၵမ်းၶႃႈၼေႃႈ။ ဢေႃႈၶႃႈ ပဵၼ်ဝႆႉၸိူင်ႉၼႆၶႃႈၼေႃႈ။ မိူဝ်ႈလဵဝ် ဝၵ်းသၢၼ်ၶႃႈ သီႇတူဝ်ယဝ်ႉယဝ်ႉ သွတ်ႇၵွင်ႈ တေလူဢၢၼ်ႇၼႄၵႂႃႇၼႆၶႃႈၼေႃႈ။ မိူဝ်ႈၼႆႉဝၼ်းမျၢတ်ႈ လွတ်ႈၵၢၼ်ၽေးၶဵၼ် ဝၼ်းၼဵၼ်ၼွင်ၼေႃႈ ဝၼ်းႁဝ်းဝၼ်းသႃႇ ဝၼ်းၵႃႈၶၼ်ယႂ်ႇ ဝၼ်းမႂ်ႇသုင်ႁိူင်း ဝၼ်းမိူင်းမီးမုၼ် ဝၼ်းၶုၼ်မီးၽုင်း ဝၼ်းမိူင်းႁူမ်ႈယဵၼ် ဝၼ်းပဵၼ်ပၢင်သွၼ် ဝၼ်းဢွၼ်ၽွမ်ႉႁွမ်း ဝၼ်းၸွမ်းၵုမ်ၵေႃ ဝၼ်းမေႃၽိုၵ်းၽွၼ်ႉ ဝၼ်းၸွၼ်ႉတီႈယုမ်ႇ ဝၼ်းၵုမ်းလိၵ်ႈလၢႆး ဝၼ်းပၢႆးပၺ်ႇၺႃႇ ဝၼ်းလင်ႇၵႃႇႁဝ်းတေၶိုၼ်ႈႁိူင်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ တႅမ်ႈဝၵ်း ၶူးသွၼ်လင်ႇၵႃႇလူင် ၸဝ်ႈသြႃႇဢူႇရိယ ၵျွင်းလူင်ဝၢၼ်ႈလီ တူင်ႇဝဵင်းသီႇပေႃႉၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၶူးသွၼ်ၶဝ်ၸၢႆးယူႇၵေႃႉၼိုင်ႈၼႆၶႃႈ။ ဢေႃႈ ပႃးၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပိူင်မၼ်းတႄႉၼႆႉ မၼ်းတေမီးဝႆႉၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉ ႁဝ်းတေၶၢႆႉလူင်းၼၼ်ႉလႄႈၶႃႈ။ ၵေႃႈဝႃႈၵႂၢင်ႈၼႆၶႃႈၼေႃႈ။ မိူဝ်ႈၼႆႉဝၼ်းမျၢတ်ႈ လွတ်ႈၵၢၼ် ပေႃးတေဢဝ်ပိူင်ဝၵ်းဝႃႈၼႆ မၼ်းတေၽိတ်းၶႃႈ။ ၵူၺ်းၵႃႈ ယွၼ်ႉဝႃႈ ၶူးႁဝ်းတႅမ်ႈဝႆႉလႄႈ ႁဝ်းတေဢမ်ႇလၢႆႈယဝ်ႉၼႆၶႃႈၼေႃႈ။ မၼ်းတေၶၢမ်ႇၽိတ်းႁႄၼၼ်ႉၶႃႈၼေႃႈ။ ၶၢမ်ႇၽိတ်းႁႄတႅမ်ႈဝႆႉၼႆၶႃႈ။ ဢေႃႈ မိူဝ်ႈၼႆႉဝၼ်းမျၢတ်ႈ မျၢတ်ႈၼႆႉပဵၼ်ၵိဝ်ႇတင်ႈၼႆၶႃႈၼေႃႈ။ လွတ်ႈၼႆႉပဵၼ်ၵိဝ်ႇႁူပ်ႉ လွတ်ႈၵၢတ်ႇ ၵၢတ်ႇၼႆႉပဵၼ်ၵိဝ်ႇႁူပ်ႉၼႆၶႃႈ။ ဢေႃႈၶႃႈ တူဝ်သၢမ်ၼႆႉၶႃႈၼေႃႈ။ တူဝ်သၢမ်ၼႆႉၼႆႉ ယွၼ်ႉဝႃႈႁဝ်းတေလၢတ်ႈလွင်ႈဝၼ်းၼႆလႄႈ ႁဝ်းတေလႆႈတႅမ်ႈလွင်ႈဝၼ်းၶႃႈ။ မိူဝ်ႈၼႆႉဝၼ်းၼႆၶႃႈၼေႃႈ ဝၼ်းမျၢတ်ႈ ၶိုၼ်းမႃးဢဝ်တူဝ်ၸပ်းလႅၼ် လွတ်ႈၵၢတ်ႇၽေးၶဵၼ်ၼႆၶႃႈ။ ယွၼ်ႉတီႈတူဝ်သၢမ်ၼႆႉဝႃႈဝၼ်းၼႆလႄႈ တီႈၼႆႈႁဝ်းတေမႃးတႄႇဝႃႈဝၼ်းၼႆၶႃႈ။ ဝၼ်းၼဵၼ်ၼွင်ၼေႃႈ ဝၼ်းႁဝ်းဝၼ်းသႃႇၼႆႉ မၼ်းတေပဵၼ်ဝၼ်းတႃႇပေႃးသုတ်းၶႃႈၼေႃႈ။ ဢေႃႈၶႃႈ ယွၼ်ႉတူဝ်သၢမ်ၼႆႉဝႃႈဝၼ်းၼႆလႄႈ ႁဝ်းၵေႃႈမႃးတႄႇတူဝ်ဝၼ်းၵႂႃႇမူတ်းမူတ်းၼႆၶႃႈ။ ပေႃးတီႈၼႆႈဝႃႈႁၵ်ႉၼႆၵေႃႈ ႁဝ်းတေတႄႇႁၵ်ႉၵႂႃႇတင်းထႅဝ်ၼႆၶႃႈၼေႃႈ။ ပေႃးၵႃႈၼႆႈဝႃႈၸင်းၼႆၵေႃႈ ၸင်းတင်းထႅဝ်ၶႃႈ။ ပေႃးၵႃႈၼႆႈဝႃႈသိူဝ်းၼႆၵေႃႈ သိူဝ်းတင်းထႅဝ်ၼႆၶႃႈၼေႃႈ။ ဢေႃႈၶႃႈ ပိူင်မၼ်းလႆႈၵိဝ်ႇ တင်ႈႁူပ်ႉ တင်ႈႁူပ်ႉၼႆၶႃႈၼေႃႈ။ မိူၼ်ႁူဝ်တေႃႉဢိူဝ်ႈၶႃႈ။ ၵူၺ်းၵႃႈ ပိူင်မၼ်းတေလႅၵ်ႈလၢႆႈၵႂႃႇၼႆၶႃႈ။ မျၢတ်ႈ ၵၢတ်ႇ တင်ႈႁူပ်ႉၼႆၶႃႈၼေႃႈ။ ၶဵၼ် တင်ႈႁူပ်ႉ ၼဵၼ် ၼေႃႈ တင်ႈႁဝ်ႉ ႁူပ်ႉၼႆၶႃႈၼေႃႈ။ ဢေႃႈၶႃႈ တေမႃးတႅမ်ႈၼႄၼႆၶႃႈၼေႃႈ။ တေမႃးတႅမ်ႈၼႄ ဢိတ်းၼိုင်ႈၼႆၶႃႈၼေႃႈ။ တေတႅမ်ႈၼႄဝႃႈ ဢေႃႈၶႃႈ တမ်းၶႃႈ ပႆၵမ်းၼႆၶႃႈၼေႃႈ။ ဢေႃႈၶႃႈ မၼ်းတူဝ်လဵၵ်ႉၶႃႈၼေႃႈ မၼ်းတူဝ်လဵၵ်ႉ။ ဢဝ်မႃးလၢႆႈလိၵ်ႈတႆးၵမ်းၶႃႈ ဢဝ်မႃးပႆတႆး ဢဝ်ပဵၼ်ၼႆၼႃႇၶႃႈ ဢဝ်ပဵၼ်ၼႆ။ ၶႃႈ ဢဝ်ၶိုၼ်းၼႆႉၵႂႃႇၼႃႇၶႃႈ။ ဢဝ်မွတ်ႇပႅတ်ႈၼႆႉၵမ်းၶႃႈၼေႃႈ။ မွတ်ႇပႅတ်ႈၼႆႉ ၶိုၼ်းမႃးဢဝ်ၵႃႈၼႆႉၶႃႈၼေႃႈ။ ဢေႃႈၶႃႈ တိတ်းတိတ်းၵၼ်ၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ ပေႃးမွတ်ႇမၼ်းတေပဵၼ်ၵႂႃႇလိၵ်ႈၵၼ်ၼႃႇၶႃႈၼေႃႈ။ မၼ်းတေပဵၼ်ၵႂႃႇလိၵ်ႈမၼ်းၵႂႃႇ ၵႃႈၼႆႉ ၶွၼ်ႇထရူဝ်ႇ ၸႅတ်ႉ ၼႃႇၶႃႈၼေႃႈ။ လၢႆးလိၵ်ႈ ဢေႃႈၶႃႈ ပေႃးၼႆၵေႃႈ ဢဝ်တီႈၼႆႈ မိူဝ်ႈၼႆႉ ႁႃႉ မႅၼ်ႈ ဢေႃႈၶႃႈ တူဝ်သၢမ်ၼႆႉ ႁဝ်းတေဝႃႈ ႁၵ်ႉၼႆၶႃႈၼေႃႈ။ ႁဝ်းလၢတ်ႈဝႃႈ ႁၵ်ႉၼႆ။ ၵမ်းၶႃႈၼေႃႈ မီးပၼ်ႁႃဢိတ်းၼႆၶႃႈၼေႃႈ။ ဢၼ်ၼႆႉပႃးၸွမ်းၶႃႈၼေႃႈ။ ပေႃးဢၼ်ၼႆႉပႃးၸွမ်းၼႆ ႁဝ်းမႃးႁဵတ်းၼႆ ၶိုၼ်းမႃးထွၼ်ၵၼ်ၵႂႃႇၼႃႇၶႃႈ။ ၼႆႉ ထွၼ်ၵၼ်ၼႃႇၶႃႈၼေႃႈ။ ၶႃႈ မိူဝ်ႈၼႆႉ ႁႃႉ မႅၼ်ႈၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉဝႃႈ တီႈတူဝ်သၢမ်ၼႆႉ ႁဝ်းဝႃႈ ႁၵ်ႉၼႆလႄႈ ႁဝ်းၵေႃႈတေလႆႈတႅမ်ႈလွင်ႈႁၵ်ႉၶဝ် တူၺ်းၶႃႈၼေႃႈ။ မိူဝ်ႈၼႆႉ ႁၵ်ႉမႅၼ်ႈ ဢဝ်တူဝ်ၸပ်းလႅမ်ၶႃႈ ယုမ်ႉ မႅၼ်ႈ တေႃႇမႃး ၼႆၶႃႈၼေႃႈ။ ယုမ်ႉမႅၼ်ႈတေႃႇမႃး ႁၵ်ႉ ၺႃး လဝ်း လီ ႁၵ်ႉသီ ႁၵ်ႉသီ ၵႅမ်ႈၶွင်ႇ ၼႆၶႃႈၼေႃႈ။ ႁၵ်ႉသီ ၵႅမ်ႈၶွင်ႇ ႁၵ်ႉ ပွင်ႇ ထိုင်ၸႂ် ၶႃႈ ႁၵ်ႉပွင်ႇထိုင်ၸႂ် ႁၵ်ႉၼႂ် တေႃႇၶမ်ႈ ႁၵ်ႉ တမ်ႈတီႈ ယိင်း ႁၵ်ႉ တိင်း သိမ်းသိူင်ႇ ၼႆၶႃႈၼေႃႈ။ ႁၵ်ႉ တိင်း သိမ်းသိူင်ႇ ႁၵ်ႉ ပိူင်ဢဝ်ၸႂ် ႁၵ်ႉ ပၢႆး မေႃၵႂႃႇ ၼႆၼေႃႈ၊ မေႃၵႂႃႇ ၼႆၼေႃႈ။ ႁၵ်ႉတႃႇ ဢေႃႈၶႃႈ ပေႃးႁဵတ်းၼႆ တေၽိတ်းပိူင်မၼ်းၼႃႇၶႃႈၼေႃႈ။ ယွၼ်ႉတီႈၼႆႈ သႂ်ႇၵႃႈၵႂၢႆႉ ဢႃႇယၵ်ႉၵႂႃႇၼႆလႄႈ ႁဝ်းၸင်ႇၶိုၼ်းမႃးႁူပ်ႉတႃႇၼႆလႄႈ မၼ်းတေၽိတ်းၵႂႃႇၼႆၶႃႈ။ ယွၼ်ႉၼၼ် ႁဝ်းတေလႆႈမႃးမွတ်ႇပၼ်ၵႂၢႆႉၼႆၼေႃႈ။ ဢေႃႈ မွတ်ႇၽိတ်းယဝ်ႉၶႃႈၼေႃႈ။ ၵႃႈ ႁၵ်ႉပၢႆးမေႃၵႂႃႇ ႁၵ်ႉတႃႇ ၸႂ်သိူဝ်း ႁၵ်ႉ တိူဝ်း လီ လိူဝ် ဢူႈမႄႈသူယဝ်ႉၼႆၶႃႈၼေႃႈ။ ဢေႃႈၶႃႈ တႅမ်ႈၼႄၵႃႈၼႆႉဝႆႉၼႆၶႃႈၼေႃႈ။ တႅမ်ႈၼႄၼမ်ၶႃႈ။ ဢေႃႈၶႃႈ ၵႃႈၼႆႉတႅမ်ႈၽိတ်းဝႆႉၶႃႈၼႃႇ။ ႁၵ်ႉသီၵႅမ်ႈၶွင်ၼႆၶႃႈၼေႃႈ။ ယွၼ်ႉမၼ်းတင်ႈဝႆႉလီလႄႈ ၶိုၼ်းမႃးႁၵ်ႉသီၼႆၶႃႈ။ ၶွင် သမ်ႉၶိုၼ်းမႃးတႅမ်ႈပွင်ႇၼႆၶႃႈၼေႃႈ။ လီ သီ ၶွင်ႇ ပွင်ႇ ၸႂ်ၼႂ် ၶမ်ႈ တမ်ႈ ယိင်း ထိင်း သိူင်ႇ ပိူင် ၸၢႆး ပၢႆး ၵႃႇ တႃႇ သိူဝ်း တိူဝ်း။ ဢေႃႈၶႃႈ မီးၼင်ႇၼႆၼႆၶႃႈၼေႃႈ။ ဢေႃႈၶႃႈ မိူၼ်ၼင်ႇပေႃးႁဝ်းတေတႅမ်ႈၼႆၶႃႈၼေႃႈ၊ ႁဝ်းတေတႅမ်ႈဢၼ်ၼႆႉၼႆ သမ်ႉပႃးၶွမ်းဢိတ်းၼိုင်ႈၼႆၶႃႈၼေႃႈ။ ဝႃႈ ဢီ တူဝ်ၼႆႉၼႆႉ မၼ်းတေပဵၼ် ဢေႃႈၶႃႈ ဢီ တူဝ်ၼႆႉၼႆႉ မၼ်းတေပဵၼ်ဢီသင်ၼႆ ႁဝ်းမႃးတူၺ်းၼႆၶႃႈၼေႃႈ။ ပေႃးၼဵၵ်းဢီၼႆ မၼ်း ဢီ ဢင်းၵိတ်ႉတေပဵၼ် ဢီ တႆးၼႆၶႃႈၼေႃႈ။ ပေႃးၼဵၵ်း ဢႅတ်ႉသ် ဢင်းၵိတ်ႉသမ်ႉတေပဵၼ် ဢႄ ၼႆၶႃႈၼေႃႈ။ ပေႃးၼဵၵ်း တီႇ သမ်ႉတေပဵၼ် တၢင်ႇၼႆၶႃႈၼေႃႈ။ ပေႃးၼဵၵ်း ဢႅပ်ႉ သမ်ႉတေပဵၼ် သမ်ႉၶႃႈ ထႅင်ႈၼိုင်ႈဢၼ် ဢေႃႈ ငႃႉၽႅတ်ႈၶႃႈၼေႃႈ။ ပေႃးၼဵၵ်း ၵျီႇ သမ်ႉတေပဵၼ် ႁွႆႈ။ ပေႃးၼဵၵ်း ဢဵတ်ႉ သမ်ႉတေပဵၼ် ထႅင်ႈၼိုင်ႈဢၼ်ၶႃႈ။ သမ်ႉပဵၼ်ၵႆႇၶိုၼ်းၶႃႈၼေႃႈ။ ဢဵတ်ႉ ပဵၼ်ၵႆႇၶိုၼ်း၊ ၵျေႇ သမ်ႉတေပဵၼ် ဢႃႇ၊ ၶေႇ သမ်ႉတေပဵၼ် 0.1 ၼႆၶႃႈၼေႃႈ။ 0.1။ ဢႅလ်ႇ သမ်ႉတေပဵၼ် 0.2။ ဢၼ်ၼႆႉၶႃႈၼေႃႈ၊ ဢၼ်ၼႆႉတေပဵၼ်ယၵ်းၸမ်ႈၶႃႈ၊ ယၵ်းၸမ်ႈ ၸမ်ႈၼႃႈၼႆၶႃႈၼေႃႈ။ ပေႃးတဵၵ်းႁဵတ်းၸိူင်ႉၼႆ ပဵၼ်ယၵ်းၸမ်ႈ၊ ပေႃးၼဵၵ်း သျိပ်ႉႁႄႉ ဢၼ်ၼႆႉသမ်ႉတေပဵၼ် ၸမ်ႈၼႃႈၼႆၶႃႈၼေႃႈ။ ဢေႃႈၶႃႈ သျိပ်ႉသမ်ႉတေပဵၼ်ဢၼ်ၼႆႉၶႃႈ၊ သျိပ်ႉႁႄႉ ၼဵၵ်းဢၼ်ၼႆႉ တေပဵၼ်ၸမ်ႈၼႃႈၼႆၶႃႈ။ ၶႃႈ သျိပ်ႉပဵၼ်ၸမ်ႈၼႃႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉ ၽၢႆႇၼႆႉ မၼ်းတေပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ ပေႃးပဵၼ်ၸိူင်ႉၼႆ ႁဝ်းၶိုၼ်းၼဵၵ်း ၶွၼ်ႇထရူဝ်ႇ သႅတ်ႉၶႃႈ၊ ၶွၼ်ႇထရူဝ်ႇ သႅတ်ႉ ၼႆၶႃႈၼေႃႈ၊ ၶွၼ်ႇထရူဝ်ႇ သႅတ်ႉ။ ဢေႃႈၶႃႈ မၼ်းတေႁူၼ်ၼင်ၶႃႈၼေႃႈ။ ပေႃးႁဝ်းဢမ်ႇၼဵၵ်း ၶွၼ်ႇထရူဝ်ႇ သႅတ်ႉ ၼႆ ၼဵၵ်းၵႂႃႇၸိူင်ႉၼၼ်ၼႆ မၼ်းတေပဵၼ်ၵႂႃႇ လိၵ်ႈတၢင်ႇၸၢဝ်းၶိူဝ်းပႅတ်ႈၼႆၶႃႈ။ ဢေႃႈၶႃႈ ႁဝ်းၵေႃႈၼဵၵ်းလႆႈ သႅတ်ႉၶႃႈ၊ သႅတ်ႉပဵၼ်ၽႃႉ၊ ၶိုၼ်းၼဵၵ်းလႆႈ ဢႅတ်ႉသ် ၶႃႈၼေႃႈ၊ ဢႅတ်ႉသ် သမ်ႉတေပဵၼ်ၶႃႉ၊ ၼဵၵ်းလႆႈ သီႇၶႃႈ၊ တူဝ်ၼႆႉ သီႇ သမ်ႉပဵၼ်ၶႃႉ၊ ပေႃးၶိုၼ်းၼဵၵ်းလႆႈ ဝီႇ၊ ဝီႇ သမ်ႉပဵၼ်လႃႉၶႃႈၼေႃႈ၊ ၶိုၼ်းၼဵၵ်းလႆႈ ပီႇ ၶႃႈၼေႃႈ၊ ပီႇ သမ်ႉပဵၼ်ယႃႉ၊ ၶိုၼ်းၼဵၵ်းလႆႈ ဢႅၼ်ႇ၊ ဢႅၼ်ႇ သမ်ႉပဵၼ်ယႃႉၶႃႈၼေႃႈ၊ ၶိုၼ်းၼဵၵ်းလႆႈ ဢႅမ်ႇ၊ ဢႅမ်ႇ သမ်ႉပဵၼ်ဢႃႇပွတ်းၶႃႈၼေႃႈ၊ ၶိုၼ်းၼဵၵ်းလႆႈဢၼ်ၼႆႉၶႃႈ ပဵၼ်ယၵ်းၶႃႈၼေႃႈ၊ ၶိုၼ်းၼဵၵ်းလႆႈဢၼ်ၼႆႉၶႃႈ ၸမ်ႈတႆးၶႃႈၼေႃႈ၊ ထႅၼ်ႈၼိုင်ႈဢၼ် ၼဵၵ်းၼႆႉပဵၼ်ၸမ်ႈတႂ်ႈၶႃႈၼေႃႈ။ ၶႃႈ ၸႂ်ႈၶႃႈ။ ပေႃးၼဵၵ်းဢၼ်ၼၼ်ႉ တေပဵၼ်ယၢင်ႇၼႆ ၸမ်ႈၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉၼႆၶႃႈၼေႃႈ။ ပေႃးၼဵၵ်း သျိပ်ႉႁႄႉ ဢၼ်ၼႆႉၼႆႉ ၼဵၵ်းတူၺ်းၶႃႈၼေႃႈ။ သျိပ်ႉႁႄႉ ဢၼ်ၼႆႉၶႃႈ။ ဢေႃႈၶႃႈ တေပဵၼ်ၼိုင်ႈဢၼ်ၶႃႈၼေႃႈ။ ပေႃးၼဵၵ်းၸိူင်ႉၼႆလၢႆ သမ်ႉတေပဵၼ်သွင်ဢၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ တေၶိုၼ်းတႅမ်ႈၼႆႉတႄႉ ၶိဝ်ႇၼႆၶႃႈၼေႃႈ။ ၶိဝ်ႇၼႆႉ တေပဵၼ်တူဝ်ႁၢင်ႈၼႆႉ၊ ၶိဝ်ႇပဵၼ်တူဝ်ၸႃႉ၊ တပ်ႉပလိဝ်ႇ သမ်ႉပဵၼ်တူဝ်တႃႉၼႆၶႃႈၼေႃႈ။ ဢီး သမ်ႉပဵၼ်တူဝ်ၼႃႉၶႃႈ။ ဢေႃႈၶႃႈ၊ ဢႃႇ သမ်ႉတေပဵၼ်တူဝ်မႃႉၼႆၶႃႈၼေႃႈ။ ထီႇ သမ်ႉတေပဵၼ်တူဝ်ဢႃႉၼႆၶႃႈၼေႃႈ။ ဝၢႆႇၶႃႈၼေႃႈ၊ ၵမ်းၼႆႉ ၼဵၵ်းဝၢႆႇ၊ ဝၢႆႇ သမ်ႉပဵၼ်တူဝ်ပႃႉၼႆၶႃႈၼေႃႈ။ ယူႇ ၵႃႉ၊ ဢၢႆႇ ငႃႉ၊ ဢူဝ်ႇ ဝႃႉၼႆၶႃႈၼေႃႈ။ ဢူဝ်ႇ သမ်ႉပဵၼ်ဝႃႉၼႆၶႃႈၼေႃႈ။ ဢူဝ်ႇ ဢေႃႈၶႃႈ တူဝ်ၼႆႉၶႃႈ လူင်းမႃးၽႅဝ်တႄႉၼႆႉ ၽိတ်းၵႂႃႇၶႃႈၼေႃႈ။ ဢူဝ်ႇ ၽီႇ သမ်ႉပဵၼ်ႁႃႉၼႆၶႃႈၼေႃႈ။ ဢၼ်ၼႆႉသမ်ႉတေပဵၼ် ပေႃးၼဵၵ်းလၢႆလၢႆၼႆ တေပဵၼ်ၸိူင်ႉၼႆၶႃႈ။ ဢၼ်ၼႆႉသမ်ႉတေပဵၼ်ၸိူင်ႉၼႆၶႃႈ။ ပေႃးၼဵၵ်း သျိပ်ႉႁႄႉ ဢၼ်ၼႆႉၼႆ တေပဵၼ်ဝႃႈၸိူင်ႉၼႆၼႆၶႃႈၼေႃႈ။ ပေႃးၼဵၵ်း သျိပ်ႉသေ ဢၼ်ၼႆႉၼႆ တေပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉသမ်ႉတေပဵၼ်ယၢင်ႇၼႆ ၸၢမ်းၼဵၵ်းတူၺ်းၼႆၶႃႈၼေႃႈ။ ဢေႃႈၶႃႈ ယႃႇႁႂ်ႈၼူင်းၶႃႈၼေႃႈ။ ပေႃးၼဵၵ်းလၢႆလၢႆ သမ်ႉတေပဵၼ်ဢမျွၵ်ႉၼႆၶႃႈၼေႃႈ၊ မၢႆၵုၼ်းၼႆၶႃႈၼေႃႈ။ ဢေႃႈၶႃႈ ပေႃးၼဵၵ်းဢၼ်ၼႆႉ သမ်ႉတေပဵၼ်ဢၼ်မွတ်ႇၼႆၶႃႈ၊ တလိၼႆၶႃႈၼေႃႈ။ ဢၼ်ၼႆႉတေပဵၼ်ဢၼ်မွတ်ႇၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းတေၶိုၼ်းမႃးၸၢမ်းၼဵၵ်းတူၺ်း သျိပ်ႉလႄႈ ၶိဝ်ႇၼႆၶႃႈၼေႃႈ။ တေပဵၼ်ယၢင်ႇ သျိပ်ႉၶိဝ်ႇ တေပဵၼ်ၸႃႉၸိူင်ႉၼႆၶႃႈၼေႃႈ။ မၼ်းတေပိူင်ႈဝႃႈ ဢၼ်ငွၵ်းၵႃႈတႂ်ႈမၼ်းၼၼ်ႉ ယိင်ႈဢိတ်းၼႆၶႃႈၼေႃႈ။ ၶႃႈ ၶိုၼ်း သျိပ်ႉတပ်ႉပလိဝ်ႇ တေပဵၼ်ၸိူင်ႉၼႆၶႃႈၼေႃႈ။ သျိပ်ႉဢီး တေပဵၼ်ၸိူင်ႉၼႆၶႃႈၼေႃႈ။ သျိပ်ႉဢႃႇ သမ်ႉပဵၼ်ၼႆၶႃႈ။ သျိပ်ႉထီႇၶႃႈၼေႃႈ။ သျိပ်ႉဝၢႆႇၶႃႈ၊ သျိပ်ႉဝၢႆႇၶႃႈၼေႃႈ ပဵၼ်တူဝ်ၼႆႉ။ ၵမ်းၼႆႉ တေၼဵၵ်းဝႆႉ သျိပ်ႉယူႇၼႆၶႃႈၼေႃႈ။ သျိပ်ႉယူႇ သမ်ႉပဵၼ်ၸိူင်ႉၼႆၶႃႈ။ သျိပ်ႉဢၢႆႇၼႆၶႃႈ ၵမ်းၼႆႉ သျိပ်ႉဢၢႆႇ။ ဢေႃႈၶႃႈ သျိပ်ႉပဵၼ်တူဝ်ၼႆႉၶႃႈၼေႃႈ။ သျိပ်ႉႁႄႉ ဢၼ်ၼႆႉၼႆၶႃႈၼေႃႈ ၼႆႉ။ ၵမ်းၼႆႉ သျိပ်ႉဢူဝ်ႇၼႆၶႃႈ၊ သျိပ်ႉဢူဝ်ႇၼေႃႈ တေပဵၼ်သႃႉၼႆၶႃႈၼေႃႈ။ ၵမ်းၼႆႉ သျိပ်ႉႁႄႉ ၽီႇၼႆၶႃႈ၊ ပဵၼ်ႁႃႉႁႄႉၵၢင်ႈၵိင်းၼႆၶႃႈၼေႃႈ။ သျိပ်ႉၽီႇ။ ဢေႃႈၶႃႈ သွင်ဢၼ်ၼႆႉ လႆႈလၢတ်ႈၼႄယဝ်ႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉတႄႉ ပေႃးၵႃႈၼႆႉဝႆႉၵွၼ်ႇၼႆၶႃႈၼေႃႈ။ မိူဝ်ႈၽုၵ်ႈ ႁဝ်းၸင်ႇၶိုၼ်းတႄႇၵၢၼ်သွၼ်မႂ်ႇၶႃႈ။ ဢေႃႈၶႃႈ ယိၼ်းၸူမ်းၽူႈပၼ်ႁႅင်းတင်းသဵင်ႈၶႃႈ။